မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 11 လိူၼ်ၸူႇလၢႆႇ ပီ 2019 ၼႆႉ မီးပၢင်ႁူပ်ႉထူပ်းဢုပ်ႇဢူဝ်း ၸုမ်းၵိင်ႇၽႄၶွမ်ႇမသျိၼ်ႇ ပၢင်လိူၵ်ႈတင်ႈၼႂ်းမိူင်းတႆးလႄႈ ပႃႇတီႇၵၢၼ်မိူင်း ပွၵ်ႈၵမ်းၼိုင်ႈ တႃႇၼႂ်းပီ 2019 တီႈဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်း။ ၸူဝ်ႈႁဝ်းလႆႈမႃးထူပ်းၵၼ်တင်းၶွမ်ႇမသျိၼ်ႇၶွင်မိူဝ်ႈၼႆႉၼႆႉ ၶႂ်ႈႁူႉဝႃႈ ႁမ်ႉပႆႇၸႅင်ႈလႅင်းၼၼ်ႉၼႃႇၼေႃႈ။ မိူဝ်ႈပူၼ်ႉမႃးၼႆႉ လႆႈမီးပၼ်ႁႃမႃးၸိူင်ႉၼႆ မိူၼ်ဢၼ်ၶဝ်တႅမ်ႈဝႆႉဝႃႈ ၸွင်ႇမုၼ်ၸဝ်ႈၼႆႉ ႁဝ်းသုင်းလႆႈ ႁမ်ႉသုင်းလႆႈ ၽႃႇတႃႇယေး သဝ်းဢူင်ႇၸိူင်ႉၼၼ်ၼေႃႈ ပေႃးမၼ်းတႅမ်ႈဝႆႉဝႃႈၼေႃႈ ၸိူင်ႉၼၼ်ၼၼ်ႉ ၼင်ႇလႆႈမီးသုၼ်ႇသုင်းလႆႈ ၸိူင်ႉၼႆၵေႃႈ ႁမ်ႉပဵၼ် ဢၼ်ပဵၼ် တရားမဲပြုကျင့်မှု ဢၼ်ၶဝ်တႅမ်ႈဝႆႉၸိူင်ႉၼႆၵေႃႈ ပေႃးဝႃႈလွင်ႈၸႂ်ႉငိုၼ်းၸႂ်ႉၸၢႆႇၼၼ်ႉၼႃႇ လွင်ႈငိုၼ်းၸႂ်ႉၸၢႆႇၼႂ်းမိူဝ်ႈၶဝ် ႁဝ်းလိူၵ်ႈ ပွႆးလိူၵ်ႈတင်ႈၼၼ်ႉၼႃႇၼေႃႈ ပွႆးလိူၵ်ႈတင်ႈၼၼ်ႉ ငိုၼ်းၸႂ်ႉၸၢႆႇၼႆႉ ႁဝ်းတေၸႂ်ႉၸၢႆႇၸိူင်ႉႁိုဝ် ဝၢင်းဢၼ်ၼႆႉ မၼ်းပဵၼ် တရားမဲပြုကျင့်မှု မႃးၸိူင်ႉၼႆ ပီႈၶဝ်ၵေႃႈ ႁၢင်ႈႁႅၼ်းမႃး တေမီးၶေႃႈထၢမ်တီႈၶဝ်ၸိူင်ႉၼႆၼၼ်ႉၼႃႇၼေႃႈ။ မွင်ပေႃးတေဝႃႈ တီႈတႄႉၼႆႉ ဝၢင်းဢၼ်ၼႆႉ မၼ်းတေဝႃႈႁိုဝ် ဢမ်ႇၸႂ်ႈဝႃႈ framework မၼ်းတိုၼ်းၽိတ်းဝႆႉဢႃႈ ဢမ်ႇၸႂ်ႈဝႃႈ ပႃႇတီႇဢၼ်ၼႆႉ ဢမ်ႇၸႂ်ႈဝႃႈ လူင်ပွင်ၸိုင်ႈဢၼ်ၼႆႉ ၶဝ်တႅမ်ႈဝႆႉၼႆႉ ၼႆဝႃႈ ပေႃးဝႃႈ တေဝႃႈၸိူင်ႉႁိုဝ် ပြည်ထောင်စုရွေးကောက်ပွဲကော်မရှင် ဥက္ကဋ္ဌ ၼႆႉ ပဵၼ်ႁိုဝ်ၵေႃႈ မၼ်းၶဝ် ဢၼ်ၶဝ်လိူၵ်ႈမႃးၼႆႉၼႆႉ တေပဵၼ် ၽႂ်ပဵၼ်လူင်ပွင်ၸိုင်ႈၵေႃႈ ပဵၼ်ၵူၼ်းမၼ်းၼၼ်ႉၼႃႇၼေႃႈ။ ပေႃးပဵၼ်ၵူၼ်းမၼ်းမႃးၼႆႉ ၸွင်ႇမၼ်းတေပဵၼ် free and fair တွၼ်ႈတႃႇႁဝ်းႁႃႉၼႆၵေႃႈ တေမီး ဢၼ်ဝူၼ်ႉမၼ်းၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ လူင်ပွင်ၸိုင်ႈၵေႃႈဢမ်ႇၸႂ်ႈ၊ ယွၼ်ႉပိူဝ်ႈဝႃႈ ပႃႇတီႇၵေႃႈဢမ်ႇၸႂ်ႈ၊ ယွၼ်ႉပိူဝ်ႈဝႃႈ ၶွမ်ႇမသျိၼ်ႇၵေႃႈဢမ်ႇၸႂ်ႈ ႁႄႉ framework တိုၼ်းၽိတ်းမႃးၼႆၵေႃႈ မီးတင်းၼမ်ၼၼ်ႉၼႃႇၼေႃႈ။ ၼႂ်းၼၼ်ႉၵေႃႈ ႁဝ်းႁၼ်ဝႆႉ ပေႃးဝႃႈႁဝ်းဢမ်ႇမီးလႆႈသွင်ၼႃႈ လူင်ၼႃႈ 2020 ၵေႃႈ ပေႃး 2020 မိူဝ်းၼႃႈမႃးၵေႃႈ ထၢင်ႇ 25 ႁိုဝ်သင်ႁိုဝ်ၼႆ သင်ၸိူဝ်ႉဝႃႈ ႁဝ်းမီးလႆႈတီႈ framework ၸိူဝ်းၼႆႉၵေႃႈ တေလီမႃးၼၼ်ႉၼႃႇၼေႃႈ။ ၼႂ်းပၢင်ႁူပ်ႉထူပ်းဢုပ်ႇၵုမ်ၼႆႉ လႆႈတႄႇၸတ်းႁဵတ်းၵႂႃႇ ၼႂ်းၶၢဝ်းယၢမ်း 9 မူင်းၵၢင်ၼႂ် တေႃႇထိုင် 5 မူင်း ယူႇတီႈၸုမ်း Step Democracy လႄႈ Union Election Commission ဢိၵ်ႇတင်း ၸုမ်း DIPD ၶဝ် ႁူမ်ႈၵၼ်ၸတ်းႁဵတ်း။ လႆႈၽိတ်ႈမွၵ်ႇတၢင်တူဝ်ၸုမ်း CSO လႄႈ ပႃႇတီႇၵၢၼ်မိူင်း ၼိုင်ႈၸုမ်းလႂ်သွင်ၵေႃႉ ၼႂ်း 31 ၸုမ်း။ ၵူၺ်းၵႃႈ ဢၼ်မႃးၶဝ်ႈႁူမ်ႈ ဝၼ်းမိူဝ်ႈၼႆႉ မီးယူႇ 23 ၸုမ်း။ ပႃႇတီႇၵၢၼ်မိူင်းတႆးတႄႉ မိူၼ်ၼင်ႇ ပႃႇတီႇႁူဝ်သိူဝ် SNLD၊ ပႃႇတီႇသိူဝ်ၽိူၵ်ႇ SNDP၊ တၢင်ႇၸၢဝ်းၶိူဝ်းတႄႉ မိူၼ်ၼင်ႇ ပႃႇတီႇပဢူဝ်း၊ ပႃႇတီႇထၼု၊ ပႃႇတီႇတဢၢင်း လႄႈ ပႃႇတီႇၼူၵ်ႉယုင်း NLD ၸိူဝ်းၼႆႉ မႃးၶဝ်ႈႁူမ်ႈ။ ယိူင်းဢၢၼ်း ဢၼ်လႆႈၽိတ်ႈမွၵ်ႇ ၸတ်းႁဵတ်းပၢင်ႁူပ်ႉထူပ်းဢုပ်ႇဢူဝ်း ဝၼ်းမိူဝ်ႈၼႆႉတႄႉ ပိူဝ်ႈတႃႇႁၢင်ႈႁႅၼ်းပၢင်လိူၵ်ႈတင်ႈ ၼႂ်းပီ 2020 ၼႆၶႃႈ။ ကျင်းပခြင်း အဓိက ဢေႃႈၶႃႈ ယိူင်းဢၢၼ်းလူင် ဢၼ်လႆႈၸတ်းႁဵတ်းၵေႃႈ တႃႇႁႂ်ႈၼႂ်းမိူင်းႁူမ်ႈတုမ်ၼႆႉ မီးၾိင်ႈတီႇမူဝ်ႇၶရေႇသီႇသေ ပူၵ်းပွင်ပၼ်လွၵ်းလၢႆးလိူၵ်ႈတင်ႈ ၸွမ်းၼင်ႇပိူင်တီႇမူဝ်ႇၶရေႇသီႇၼၼ်ႉၼႆၶႃႈဢေႃႈ။ တိုးတက်ဖြစ်ထွန်းရေးပဲဖြစ်ပါတယ်။ တေၶဝ်ႈလိူၵ်ႈ သေႃးတူဝ်ႈ ယူႇၼႂ်းမိူင်းတႆး ပိူဝ်ႈၼႃႇ တေလိူၵ်ႈလၢႆတီႈ လၢႆၸႄႈဝဵင်းၼႆတႄႉ တေမီးပၢင်ၵုမ်ငဝ်ႈငုၼ်းထႅင်ႈယူႇၼေႃႈ။ ယွၼ်ႉၼၼ်လႄႈ ဢၼ်လမ်ႇလွင်ႈသုတ်းတႄႉ ဢၼ်ႁဝ်း ပႃႇတီႇတႆးႁဝ်းသွင်ဢၼ် ၼင်ႇႁိုဝ်ယႃႇလႆႈလိူၵ်ႈတင်ႈသွၼ်ႉၵၼ် ဢၼ်ၼၼ်ႉတိုၵ်ႉတေမီး ဢုပ်ႇဢူဝ်းၵၼ်ယူႇ လၢႆၶၵ်ႉလၢႆတွၼ်ႈ တေဢုပ်ႇဢူဝ်းၶိုၵ်ႉၶိုၵ်ႉယႂ်ႇယႂ်ႇ ႁၼ်ႉတေႃႇပေႃး သင်ပွႆးလိူၵ်ႈတင်ႈၼၼ်ႉၼႃႇၼေႃႈ။ ပေႃးဝႃႈပဵၼ်လႆႈတႄႉ လူဝ်ႇလႆႈႁူမ်ႈၵၼ်ႁေ ပဵၼ်ပႃႇတီႇဢၼ်လဵဝ်ၵၼ်။ ပေႃးဢမ်ႇပဵၼ်လႆႈၵေႃႈ ႁႂ်ႈလႆႈၼႃႈတီႈလိူၵ်ႈတင်ႈၼႆႉ ယႃႇပေသွၼ်ႉၵၼ်ၼၼ်ႉၼႃႇၼေႃႈ။ ယႃႇပေသွၼ်ႉၵၼ်ႁေ ႁႂ်ႈၸဝ်ႈသင်ႇၶႃႇၶဝ် ၵူၼ်းမိူင်းတႆးၶဝ် သမ်ႉပေႃးလႆႈၵတ်းယဵၼ်ၸႂ်ႁေလႄႈ ၶဝ်ဢမ်ႇလႆႈမီးတၢင်းလိူၵ်ႈယၢပ်ႇ ၶဝ်မုင်ႈမွင်းမႃးၵေႃႈႁိုင်ယဝ်ႉ။ တေႃႈလဵဝ် ဢၼ်ၼႃႈလိူၵ်ႈတင်ႈ 2020 ၼႆႉတႄႉ ဢၼ်ႁဝ်းဢဵၼ်းဢၼ်သုင်သုတ်းတႄႉ ၼင်ႇႁိုဝ်တေလႆႈႁူမ်ႈၵၼ်ႁေ ႁဵတ်းသၢင်ႈၵႂႃႇ တိုၵ်ႉတီႈဢမ်ႇႁူမ်ႈလႆႈ ပဵၼ်ၸိုဝ်ႈပႃႇတီႇဢၼ်လဵဝ်ၵၼ်ၵေႃႈ ႁႂ်ႈပေႃးလိူၵ်ႈတင်ႈ ယႃႇပေသွၼ်ႉၵၼ်ၼၼ်ႉ ဢၼ်ၼၼ်ႉပဵၼ်ဢၼ်လမ်ႇလွင်ႈသုတ်း တႃႇၼႃႈလိူၵ်ႈၵဵပ်း 2020 ၼႆႉၼေႃႈ။ ၼႂ်းပၢင်ဢုပ်ႇဢူဝ်းၵၼ်ၼၼ်ႉ လႆႈၸတ်းႁဵတ်းပဵၼ်လၢႆၸုမ်းသေ ဢုပ်ႇဢူဝ်းလႅၵ်ႈလၢႆႈ လွင်ႈတၢင်းႁၼ်ထိုင် တႃႇႁၢင်ႈႁႅၼ်းပၢင်လိူၵ်ႈတင်ႈ 2020 ၼႆႉ ၸွမ်းၼင်ႇႁူဝ်ၶေႃႈ ၼိုင်ႈ ၵဵပ်းသၢႆမၢႆၵူၼ်းဢၼ်တေတွတ်ႈၶႅပ်းၵၢင်ၸႂ်လႄႈ ပိုၼ်ဢွၵ်ႇ။ သွင် ႁၢင်ႈႁႅၼ်းပၵ်းပိူင်လႄႈ လွင်ႈတိုဝ်းၵမ်တႃႇႁႃသဵင်။ သၢမ် လွင်ႈႁူမ်ႇလူမ်ႈ လွင်ႈငူပ်ႉငီႉၵၼ်လႄႈ ၸွမ်းၼင်ႇလၢႆးႁဵတ်းလၢႆးသၢင်ႈၼႂ်းပၢင်လိူၵ်ႈတင်ႈ။ သီႇ ပၼ်တၢင်းႁူႉတႃႇပုၼ်ႈၽွၼ်းၵူၼ်းမိူင်း ၸိူဝ်းဢၼ်မီးသုၼ်ႇတႃႇတွတ်ႈၶႅပ်းၵၢင်ၸႂ်။ ႁႃႈ မၢႆမီႈတႃႇပႃႇတီႇၵၢၼ်မိူင်း ၼေႃႇၽူႈတႅၼ်းၶဝ် တေလႆႈႁဵတ်းၸွမ်းၵႃႈၸႂ်ႉၸၢႆႇ ၽွင်းႁႃသဵင်ၸိူဝ်းၼႆႉသေ ၶိုၼ်းဢုပ်ႇလၢတ်ႈၼႄ လွၵ်းလၢႆးဢၼ်ၶႂ်ႈႁႂ်ႈႁၢင်ႈႁႅၼ်းၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။